ဢႃ ဢႃႇ ဢႃႈ ဢႃး ဢႃႉ ဢႃႊ ၼႆၶႃႈၼေႃႈ။ တီႈၼႆႈၼႆႉၼႆႉ မၼ်းပဵၼ် ဢ ဢႃ ဢႃႇ ၶႃႈၼေႃႈ။ ပေႃးၼၼ် ႁဝ်းဢဝ်တူဝ် ၵ ၼႆႉ မႃးသႂ်ႇၼႆၵေႃႈ မၼ်းတေပဵၼ် ၵႃ ၶိုၼ်းၶႃႈၼေႃႈ။ ၵ ဢႃ ၵႃ၊ ၵ ဢႃ ယၵ်း၊ ပေႃးဢဝ်ယၵ်းမႃးသႂ်ႇၼႆၵေႃႈ ၵႃႇ ၼႆၶႃႈၼေႃႈ။ ပေႃးဢဝ်ယၵ်းၸမ်ႈမႃးသႂ်ႇသမ်ႉ ၵႃႈ၊ ပေႃးဢဝ်ၸမ်ႈၼႃႈမႃးသႂ်ႇသမ်ႉ ၸမ်ႈၼႃႈ ၵႃး၊ ပေႃးဢဝ်ၸမ်ႈတႂ်ႈမႃးသႂ်ႇသမ်ႉ ၸမ်ႈတႂ်ႈ ၵႃႉ၊ ပေႃးဢဝ်ယၵ်းၶိုၼ်ႈမႃးသႂ်ႇသမ်ႉ ယၵ်းၶိုၼ်ႈ ၵႃႊ ၼႆၶႃႈၼေႃႈ။ ၵ ဢႃ ၵႃ၊ ၵ ဢႃ ယၵ်း ၵႃႇ၊ ၵ ဢႃ ယၵ်းၸမ်ႈ ၵႃႈ၊ ၵ ဢႃ ၸမ်ႈၼႃႈ ၵႃး၊ ၵ ဢႃ ၸမ်ႈတႂ်ႈ ၵႃႉ၊ ၵ ဢႃ ယၵ်းၶိုၼ်ႈ ၵႃႊ။ ၵႃ ၵႃ ၵႃႇ ၵႃႉ ၵႃး ၵႃႉ ၵႃႊ ၼႆၶႃႈၼေႃႈ။ ၶ ဢႃ ၶႃ၊ ပေႃးၼၼ် တီႈ ၵႃ ၼႆႉ ႁဝ်းဢဝ် ၶ မႃးသႂ်ႇၼႆၵေႃႈ တေပဵၼ် ၶႃ ၵႂႃႇၶႃႈၼေႃႈ။ ၶ ဢႃ ၶႃ၊ ၶ ဢႃ ယၵ်း ၶႃႇ၊ ၶ ဢႃ ယၵ်းၸမ်ႈ ၶႃႈ၊ ၶ ဢႃ ၸမ်ႈၼႃႈ ၶႃး၊ ၶ ဢႃ ၸမ်ႈတႂ်ႈ ၶႃႉ၊ ၶ ဢႃ ယၵ်းၶိုၼ်ႈ ၶႃႊ။ ၶႃ ၶႃႇ ၶႃႈ ၶႃး ၶႃႉ ၶႃႊ ၼႆၶႃႈၼေႃႈ။ လွၵ်းလၢႆးလူဢၢၼ်ႇမၼ်း မီးၸိူင်ႉၼႆၶႃႈၼေႃႈ။ ဢၢၼ်ႇၸွမ်းၶူးၶႃႈလႄႈၼေႃႈ၊ ၶူးတေသွၼ်ၵႂႃႇၶႃႈၼေႃႈ။ ဢ ဢႃ ဢႃ၊ ဢ ဢႃ ယၵ်း ဢႃႇ၊ ဢ ဢႃ ယၵ်းၸမ်ႈ ဢႃႈ၊ ဢ ဢႃ ၸမ်ႈၼႃႈ ဢႃး၊ ဢ ဢႃ ၸမ်ႈတႂ်ႈ ဢႃႉ၊ ဢ ဢႃ ယၵ်းၶိုၼ်ႈ ဢႃႊ။ ဢႃ ဢႃႇ ဢႃႈ ဢႃး ဢႃႉ ဢႃႊ။ ၵ ဢႃ ၵႃ၊ ၵ ဢႃ ယၵ်း ၵႃႇ၊ ၵ ဢႃ ယၵ်းၸမ်ႈ ၵႃႈ၊ ၵ ဢႃ ၸမ်ႈၼႃႈ ၵႃး၊ ၵ ဢႃ ၸမ်ႈတႂ်ႈ ၵႃႉ၊ ၵ ဢႃ ယၵ်းၶိုၼ်ႈ ၵႃႊ။ ၵႃ ၵႃႇ ၵႃႈ ၵႃး ၵႃႉ ၵႃႊ။ ၶ ဢႃ ၶႃ၊ ၶ ဢႃ ယၵ်း ၶႃႇ၊ ၶ ဢႃ ယၵ်းၸမ်ႈ ၶႃႈ။ ဢေႃႈ ၼႆႉမၼ်းၽိတ်းဝႆႉၶႃႈၼေႃႈ။ ၵႃႈၼႆႉ မၼ်းတူင်ႇၽိတ်းဝႆႉၶႃႈၼေႃႈ။ ဢူဝ်ႇၶေႇ မၼ်းပဵၼ်ၸိူင်ႉၼႆၶႃႈၼေႃႈ။ ၶ ဢႃ ၶႃ ပေႃးပဵၼ် ယၵ်းၸမ်ႈ ၶႃႈ၊ ၸမ်ႈၼႃႈ ၶႃး၊ ၸမ်ႈတႂ်ႈ ၶႃႉ၊ ယၵ်းၶိုၼ်ႈ ၶႃႊ။ ၶႃ ၶႃႇ ၶႃႈ ၶႃး ၶႃႉ ၶႃႊ ၶႃႊ ၼၼ်ႉၶႃႈၼေႃႈ။ ဢူဝ်ႇၶေႇ ၵမ်းၼႆႉ ႁဝ်းမႃးတူၺ်း တူဝ်ယၢင်ႇမၼ်းၶႃႈၼေႃႈ။ တူဝ်ယၢင်ႇမၼ်းၼႆႉ ႁဝ်းမႃးတူၺ်းတီႈၼႆႈၶႃႈၼေႃႈ။ ပေႃးပဵၼ် ယႃႉ ဢႃ ယၵ်းၸမ်ႈၼႆၵေႃႈ ပဵၼ် ယႃႈ ၶႃႈၼေႃႈ။ ယႃႉ ဢႃ ယႃ၊ ယႃႈ ယႃ ၼႆၶႃႈၼေႃႈ။ ယႃႉ ဢႃ ယၵ်းၸမ်ႈ ယႃႈ၊ ယႃႉ ဢႃ ယႃ၊ ယႃႈ ယႃ ၼႆၶႃႈၼေႃႈ။ တီႈၼႆႈၼႆႉ လၢႆးဢၢၼ်ႇမၼ်းမီးထႅင်ႈမဵဝ်းၼိုင်ႈၶႃႈၼေႃႈ။ မၼ်းတေမီးသၢမ်မဵဝ်းၶႃႈ လၢႆးဢၢၼ်ႇမၼ်းၼႆႉ။ ႁဝ်းၶႂ်ႈဝႃႈ ဢ ဢႃ ဢႃ ၼႆၵေႃႈလႆႈၶႃႈၼေႃႈ။ ဢ ဢႃ ယၵ်း ဢႃႇ၊ ဢ ဢႃ ယၵ်းၸမ်ႈ ဢႃႈ၊ ဢ ဢႃ ၸမ်ႈၼႃႈ ဢႃး၊ ဢ ဢႃ ၸမ်ႈတႂ်ႈ ဢႃႉ၊ ဢ ဢႃ ယၵ်းၶိုၼ်ႈ ဢႃႊ။ ဢႃ ဢႃႇ ဢႃႈ ဢႃး ဢႃႉ ဢႃႊ ၼႆၶႃႈၼေႃႈ။ လၢႆးဢၢၼ်ႇမၼ်းထႅင်ႈမဵဝ်းၼိုင်ႈသမ်ႉၼႆ ဢ သႂ်ႇ ဢႃ ဢႃ ၼႆၶႃႈၼေႃႈ။ ဢ သႂ်ႇ ဢႃ ယၵ်း ဢႃႇ၊ ဢ သႂ်ႇ ဢႃ ယၵ်းၸမ်ႈ ဢႃႈ၊ ဢ သႂ်ႇ ဢႃ ၸမ်ႈၼႃႈ ဢႃး၊ ဢ သႂ်ႇ ဢႃ ၸမ်ႈတႂ်ႈ ဢႃႉ၊ ဢ သႂ်ႇ ဢႃ ယၵ်းၶိုၼ်ႈ ဢႃႊ။ ဢႃ ဢႃႇ ဢႃႈ ဢႃး ဢႃႉ ဢႃႊ ၼႆၶႃႈၼေႃႈ။ လၢႆးလူဢၢၼ်ႇမၼ်းထႅင်ႈမဵဝ်းၼိုင်ႈသမ်ႉၼႆ ဢ ၶျႃး ဢႃ၊ ဢ ၶျႃး ယၵ်း ဢႃႇ၊ ဢ ၶျႃး ယၵ်းၸမ်ႈ ဢႃႈ၊ ဢ ၶျႃး ၸမ်ႈၼႃႈ ဢႃး၊ ဢ ၶျႃး ၸမ်ႈတႂ်ႈ ဢႃႉ၊ ဢ ၶျႃး ယၵ်းၶိုၼ်ႈ ဢႃႊ။ ဢႃ ဢႃႇ ဢႃႈ ဢႃး ဢႃႉ ဢႃႊ ၼႆၶႃႈၼေႃႈ။ လၢႆးဢၢၼ်ႇမၼ်းမီးသၢမ်မဵဝ်း ၵူၺ်းၵႃႈ တီႈၼႆႈၼႆႉ ၼႆၶူးဢဝ်လၢႆးဢၢၼ်ႇမၢႆၼိုင်ႈၼၼ်ႉ မႃးသွၼ်ပၼ်လုၵ်ႈႁဵၼ်းၶဝ်ၶႃႈၼေႃႈ။ ဢ ဢႃ ဢႃ ၼႆၶႃႈၼေႃႈ။ ဢူဝ်ႇၶေႇ။ ယႃႈ ယႃ ၶႃႈၼေႃႈ။ ပေႃးၼၼ် တီႈၼႆႈသမ်ႉ ႁဝ်းဢၢၼ်ႇတူၺ်းၶႃႈၼေႃႈ။ ပ ဢႃ ၸမ်ႈၼႃႈ ပႃး၊ သ ဢႃ ၸမ်ႈတႂ်ႈ သႃႉ၊ ပႃးသႃႉ ၼႆၶႃႈၼေႃႈ။ ပႃးသႃႉၵေႃႈ ပဵၼ်ပႃးသႃႉမဵဝ်းၼႆၶႃႈၼေႃႈ။ ယႃႈ ယႃ ၼႆၵေႃႈ ပဵၼ်ယႃႈ ယႃ ၼႆၶႃႈၼေႃႈ။ ဢူဝ်ႇၶေႇ ၵမ်းၼႆႉသမ်ႉ တႃးၼႃႈ ၼႆၶႃႈၼေႃႈ။ တ ဢႃ ၸမ်ႈၼႃႈ တႃး၊ ၼ ဢႃ ယၵ်းၸမ်ႈ ၼႃႈ၊ တႃးၼႃႈ။ တႃးၼႃႈၵေႃႈ တႃးၼႃႈ ၸိူင်ႉၼႆၶႃႈၼေႃႈ။ ၵမ်းၼႆႉ ႁဝ်းမႃးတူၺ်းတူဝ်ယၢင်ႇမၼ်းၶႃႈၼေႃႈ။ ႁဝ်းမႃးတူၺ်းၵၼ် ႁဝ်းမႃးၽိုၵ်းဢၢၼ်ႇၸွမ်းၵၼ်ၶႃႈၼေႃႈ။ မႃး ယႃ တႃ၊ ဝႃႈၸွမ်းၶူးၶႃႈၼေႃႈ။ မႃး ယႃ တႃ၊ တႃႇ ၼႃႉ သႃႇ၊ ယႃႇ မႃး လႃႈ၊ ပႃး မႃး သႃႉ၊ ဢႃႇ ႁႃး ဝႃႈ ၼႆၶႃႈၼေႃႈ။ ၼႆႉမၼ်းပဵၼ် မႄႈၵပ်းငဝ်ႈ ဢႃ လၢႆလၢႆၶႃႈၼေႃႈ။ ပေႃးမေႃဢၢၼ်ႇ ၵၼ်သွၼ်မၼ်းတၢင်းၼိူဝ်ၼႆႉၵေႃႈ ပေႃးမေႃဢၢၼ်ႇၵၼ်သွၼ်မၼ်းတၢင်းၼိူဝ်ၼႆႉၵေႃႈၼႆ ၵၼ်လူမၼ်းတၢင်းတႂ်ႈၼႆႉ မေႃဢၢၼ်ႇယဝ်ႉၶႃႈၼေႃႈ။ မ ဢႃ ၸမ်ႈၼႃႈ မႃး။